မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၸဝ်ႈၶႃႈ။ ၵမ်းၶႃႈ ထွမ်ႇလႆႈသဵင်ၵမ်းၶႃႈၼေႃႈ။ သဵင်လႆႈႁႃႉ ၶႅမ်ႉႁႃႉ လႆႈယိၼ်းသဵင်ႁႃႉ ၼႆၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၵူႈၸဝ်ႈၶႃႈ။ ၵမ်းၶႃႈ ထွမ်ႇလႆႈသဵင်ၵမ်းၶႃႈၼေႃႈ။ သဵင်လႆႈႁႃႉ ၶႅမ်ႉႁႃႉ လႆႈယိၼ်းသဵင်ႁႃႉ ၼႆၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တႆးၵေႃႉတင်းသဵင်ႈၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ သြႃႇၶူးမိူင်းလီ ဢဝ်တူဝ်ၼပ်ႉ မိူဝ်ႈၼႆႉပဵၼ်တူဝ်ၼပ်ႉ 554၊ 455။ တူဝ်ၼပ်ႉၼႆႉ ပဵၼ်တူဝ်ၼပ်ႉဢၼ်ၶႃႈႁဝ်းၵျိူၵ်ႈလိူဝ်ပိူၼ်ႈဢႃႉ ၵျိူၵ်ႈလိူဝ်ပိူၼ်ႈ။ ပေႃးဝႃႈ တူဝ်ၼပ်ႉၽႂ်လႂ်ၸႂ်ႉ 455၊ 554 ၼႆႉ ပဵၼ်ၵူၼ်းၶတ်းတီႈတီႈ ပဵၼ်ၵူၼ်းၶတ်းတီႈတီႈ။ ၵူၼ်းယိင်းၵေႃႈၶတ်းတီႈတီႈ ၵူၼ်းၸၢႆးၵေႃႈၶတ်းတီႈတီႈ။ ၵႂၢမ်းမိူင်းႁဝ်းဝႃႈ ၶတ်းတီႈတီႈၼႆႉ ၶတ်းတီႈတီႈ မီးႁိၵ်ႈမီးႁၢၼ်ႉ မီးဢူမီးၽုင်း ပဵၼ်ၵူၼ်းမီးၺၢၼ်ႇပိင်ႇၺႃႇ ၺၢၼ်ႇလီ ပိင်ႇၺႃႇလီ ပဵၼ်ၵူၼ်းမီးၺၢၼ်ႇပိင်ႇၺႃႇ ၵူႈပၢႆးပၢႆး ပဵၼ်ၵူၼ်းမီးၺၢၼ်ႇပိင်ႇၺႃႇ ၵူႈတၢင်းတၢင်း ပဵၼ်ၵူၼ်းဢၼ်သွၼ်ပိူၼ်ႈလႆႈ သင်ႇသွၼ်ပိူၼ်ႈလႆႈ ပၼ်သၽေႃးတြႃးပိူၼ်ႈလႆႈ ပဵၼ်ၶူးသွၼ်ၵေႃႈလႆႈ ၵၢၼ်သင်ၵေႃႈယဝ်ႉ ၵၢၼ်ႁဵတ်းၶဝ်ႈႁဵတ်းၽၵ်းၵေႃႈ ပေႃးမၼ်းမေႃႁဵတ်းၼႆၵေႃႈ ပေႃးမၼ်းမေႃႁဵတ်းၵေႃႈ မၼ်းမေႃသွၼ်ပိူၼ်ႈဢႃႉ။ ၵၢၼ်ငၢၼ်းၵူႈမဵဝ်း ဢၼ်ၸဝ်ႈၵဝ်ႇမေႃၼၼ်ႉ ၸဝ်ႈၵဝ်ႇသွၼ်ပိူၼ်ႈလႆႈၵူႈမဵဝ်း။ ၵွပ်ႈပိူဝ်ႈပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးၺၢၼ်ႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇ တဵမ်ထူၼ်ႈၵူႈပၢႆးပၢႆးၼႆလႄႈ တူဝ်ၸဝ်ႈၵဝ်ႇၵေႃႈ တၢင်းႁူႉပိင်ႇၺႃႇတဵမ်ထူၼ်ႈ ယဝ်ႉၵေႃႈသွၼ်ပၼ်ပိူၼ်ႈ ဢူပ်းရူမ်းသင်ႇသွၼ်ပၼ်ပိူၼ်ႈ ပၼ်သၽေႃးတြႃးပိူၼ်ႈ လၢတ်ႈၼႄပိူၼ်ႈ ႁဵတ်းၼႄပိူၼ်ႈ သွၼ်ၼႄပိူၼ်ႈ ၸိူဝ်းၼႆႉ ၶႅမ်ႉၵူႈမဵဝ်း။ ၵေႃႉလႂ်ၽႂ်လႄႈ ၶႂ်ႈပဵၼ်သြႃႇပိူၼ်ႈ ၶႂ်ႈပဵၼ်ၶူးပိူၼ်ႈ ၶႂ်ႈပဵၼ်ႁူဝ်ၼႃႈပိူၼ်ႈ ၶႂ်ႈပဵၼ်ၽူႈၼမ်းတီႈလီ ယဝ်ႉၵေႃႈၶႅမ်ႉ ယဝ်ႉၵေႃႈလီႁၵ်ႉ ယဝ်ႉၵေႃႈတဵမ်ထူၼ်ႈ ပေႃးၼႆၸိုင် ယႃႇပေလိုမ်းတူဝ်ၼပ်ႉဢၼ်မႃးထိုင်မိူဝ်ႈၼႆႉၶႃႈ။ ပေႃးဝႃႈၵူၼ်းၵေႃႉလႂ် ဝႃႇသၼႃႇပႃး ၸေႇတၼႃႇမီး ၶႂ်ႈပဵၼ်ၵူၼ်းမေႃလၢတ်ႈၵႂၢမ်း ၶႂ်ႈပဵၼ်ၵူၼ်းဢၢၼ်ႇၶၢဝ်ႇဢၢၼ်ႇငၢဝ်း ၶႂ်ႈပဵၼ်ၵူၼ်းလၢတ်ႈဢွၼ်ႇလၢႆး ၼိူဝ်ဢွၼ်ႇလၢႆး မိူၼ်ၸိူင်ႉသြႃႇမိူင်းလီ ၶႂ်ႈပဵၼ်ၵူၼ်းမေႃလၢတ်ႈမေႃၸႃ ၶႂ်ႈပဵၼ်ၵူၼ်းမေႃႁေႃးမေႃပျေႃး ႁေႃးတြႃးၵေႃႈလီ ပၼ်ၽွၼ်းၵေႃႈလီ ၶႂ်ႈပဵၼ်ၶူးသွၼ်ပိူၼ်ႈ မေႃသင်ႇမေႃသွၼ် ဢူပ်းရူမ်းသင်ႇသွၼ်ပၼ်ပိူၼ်ႈ ပၼ်သၽေႃးတြႃးပိူၼ်ႈ ၼင်ႇၵႃႈဝႃႈမႃးၸိူဝ်းၼႆႉ တူဝ်ၼပ်ႉဢၼ်ၼႆႉ ပဵၼ်တူဝ်ၼပ်ႉ ပၼ်သဵၼ်ႈတၢင်းၽွၼ်းလီၵမ်းသိုဝ်ႈ လႆႈသဵၼ်ႈတၢင်း ၵမ်ႉၵႅမ်ထႅမ်ၸွႆႈ ပၼ်ၽွၼ်းလီ ၼႃႈၵၢၼ်ၸဝ်ႈၵဝ်ႇၵမ်းသိုဝ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်လႂ်ၸႂ်ႉၵေႃႈ ပဵၼ်ၵူၼ်းဢမ်ႇတူၵ်းတႅမ်ႇၼႃႇ၊ ပဵၼ်ၵူၼ်းဢမ်ႇတူၵ်းတႅမ်ႇ၊ ပဵၼ်ၵူၼ်းဢမ်ႇပႅတ်ႈလၢႆလႃးလႃး။ ၵူၼ်းယိင်းၵေႃႈၸႂ်ႉလႆႈ ၵူၼ်းၸၢႆးၵေႃႈၸႂ်ႉလႆႈ လုၵ်ႈဢွၼ်ႇၵေႃႈၸႂ်ႉလႆႈ ၵူၼ်းလူင်ၵေႃႈၸႂ်ႉလႆႈ ၵူၼ်းၵျွင်း မုၼ်ၸဝ်ႈ မုၼ်ၸၢင်း ရႁၢၼ်းသင်ႇၶႃႇ ၼၢႆးၶၢဝ် ၼၢႆးယသေႉ ၵၼ်တေႃႈၶႃႈ။ ၼၢႆးၶၢဝ် ယသေႉ ရႁၢၼ်း ၽူႈၵျၢင်ႉၵမ်သိၼ်တင်းလၢႆ ၽူႈယူႇၼႂ်းဝိၼႄးတင်းလၢႆ ၽူႈယူႇၼႂ်းပၵ်းပိူင်တင်းလၢႆ ဢမ်ႇဝႃႈၶႃႈႁၢပ်ႇၵၢၼ်ၶုၼ်ၵေႃႈလီ ၶႃႈႁၢပ်ႇၵၢၼ်ၶုၼ်တင်းလၢႆၵေႃႈလႆႈ ပေႃႈၵႃႉမႄႈၵႃႉၵေႃႈလႆႈ ၵူၼ်းႁဵတ်းသူၼ်ႁဵတ်းၼႃး ႁဵတ်းၵၢၼ်ႁဵတ်းငၢၼ်းၵေႃႈလႆႈ ပဵၼ်ၶူးသွၼ်ၵေႃႈလႆႈ ပဵၼ်သြႃႇၵေႃႈလႆႈ ပဵၼ်ၵူၼ်းၶၢႆၶွင်ၼႂ်းၽူင်းၵေႃႈလႆႈ မေႃလွင်ႈႁေႃးလွင်ႈပျေႃး လွင်ႈမေႃၵႂၢမ်းပၢၼ်ၵဝ်ႇပၢၼ်မႂ်ႇၵေႃႈလႆႈ ယူႇတီႈဝႃႈႁဝ်းတေႁဵတ်းၵၢၼ်သင်။ တူဝ်မၢႆၼပ်ႉမိူဝ်ႈၼႆႉၼႆႉ ဢမ်ႇလိူၵ်ႈၽႃႇသႃႇ ဢမ်ႇလိူၵ်ႈသႃႇသၼႃႇ ဢမ်ႇလိူၵ်ႈယိင်းၸၢႆး ၶိင်းၼၢႆး ၵူၼ်းထဝ်ႈၵူၼ်းၼုမ်ႇ သၢမ်ပၢၼ်ၸဵတ်းသႅၼ်း ဢမ်ႇလိူၵ်ႈ ၸႂ်ႉလႆႈၵူႈၵေႃႉ လုၵ်ႈဢွၼ်ႇၵူၼ်းလူင်။ ပေႃးဝႃႈၸႂ်ႉ ပေႃးၼႆၸိုင် ပဵၼ်ၵူၼ်းမီးသတိပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ တဵမ်ထူၼ်ႈ ပဵၼ်ၵူၼ်းမၢၵ်ႈမီး ပဵၼ်ၵူၼ်းမၢၵ်ႈမီးငိုၼ်းမီးၶမ်း လူၺ်ႈ ယွၼ်ႉပိူဝ်ႈၶဝ်ပဵၼ်ၵူၼ်းမီးပိင်ႇၺႃႇ ယွၼ်ႉပိူဝ်ႈၶဝ်မီးတၢင်းႁူႉ ယွၼ်ႉပိူဝ်ႈၶဝ်ပဵၼ်ၵူၼ်းလီ ယူႇၼႂ်းၸီးၵၢၼ်း ယူႇၼႂ်းပၵ်းပိူင်လီ ယူႇၸွမ်းဝိၼႄးၶႅမ်ႉၼႄႇ။ ပေႃးဝႃႈၵူၼ်းႁဝ်းၼႆႉ ပေႃးမီးဝိၼႄးလီ ပေႃးမီးပၵ်းပိူင်လီ ပေႃးၼႆ ၺၢၼ်ႇပိင်ႇၺႃႇၵေႃႈမီး တၢင်းႁဵတ်းၵေႃႈလီ တၢင်းလၢတ်ႈၵေႃႈလီ လွင်ႈဝူၼ်ႉၵေႃႈလီ မေႃသင်ႇသွၼ်ဢွၼ်လီ ဢွၼ်ပိူၼ်ႈႁဵတ်းလွင်ႈၶိုၼ်ႈယႂ်ႇမႂ်ႇသုင် ၸီႉၼႄသဵၼ်ႈတၢင်းပိူၼ်ႈဢၼ်ထုၵ်ႇမႅၼ်ႈ ႁႂ်ႈပိူၼ်ႈႁဵတ်းၸွမ်း ဢွၼ်ႁူဝ်ၼမ်းၼႃႈပိူၼ်ႈသေလႄႈႁဵတ်း ပဵၼ်တူဝ်ယၢင်ႇတီႈလီ ပဵၼ်တီႈလီယိူင်ႈဢၼ်လီ ဢမ်ႇၼၼ်ၵေႃႈ ပဵၼ်ၵူၼ်းဢွၼ်ႁဵတ်းဢွၼ်သၢင်ႈ ၸူဝ်းပိူၼ်ႈႁဵတ်းသၢင်ႈၵၢၼ်ငၢၼ်း သိပ်းသမ်ႇသႅၼ်ပိူင် ဢမ်ႇဝႃႈတေႁဵတ်းၵၢၼ်ဝၢၼ်ႈၵၢၼ်ၼႃးၵေႃႈယဝ်ႉ ၵၢၼ်သႃႇသၼႃႇၵေႃႈယဝ်ႉ ၵၢၼ်သြႃႇၵေႃႈယဝ်ႉ ၵၢၼ်ႁေႃးၵၢၼ်ပျေႃးၵေႃႈယဝ်ႉ ၵၢၼ်တႅမ်ႈလိၵ်ႈတႅမ်ႈလၢႆး တႅမ်ႈၸိူင်းတႅမ်ႈဝွၵ်း မေႃၵႂၢမ်း ၵပျႃႇလင်ႇၵႃႇၵေႃႈယဝ်ႉ ဢမ်ႇၼၼ်ၵေႃႈ ႁဵတ်းၶဝ်ႈႁဵတ်းၽၵ်း ပိူၼ်ႈႁွင်ႉဝႃႈ ၵုၵ်ႉ ဢၼ်ဝႃႈၼၼ်ႉၼႃႇ ၵုၵ်ႉ ဢၼ်ဝႃႈ ၶူဝ်ၶဝ်ႈသွႆးၶၢႆ ၶူဝ်ၶဝ်ႈသွႆးၵျေႃႇၶၢႆ ၶူဝ်ၶဝ်ႈထမိၼ်းၵျေႃႇၶၢႆ ၸိူဝ်းၼႆႉၵေႃႈ ႁဵတ်းလႆႈၼႃႇ ၼႃႈၵၢၼ်သိပ်းသမ်ႇသႅၼ်ပိူင်ၼႆႉ ပေႃးဝႃႈ ၽႂ်လႂ်ၸႂ်ႉ 554 455 ပေႃးၼႆ ၵူၼ်းၵေႃႉၼႆႉ ၽႂ်ဝႃႈ ၽႂ်လႆႈႁူပ်ႉ ၽႂ်လႆႈႁဵတ်းၵေႃႉ ၽႂ်လႆႈႁၼ်မႅၼ်ႈ ၽႂ်လႆႈႁူႉၸၵ်း ပေႃးၼႆၵေႃႈ ပဵၼ်ၵူၼ်းယုၵ်ႉမိုဝ်းႁႂ်ႈ ပဵၼ်ၵူၼ်းယုၵ်ႉႁူဝ်မႄႈမိုဝ်းပၼ် ၼႃႇ ပဵၼ်ၵူၼ်းဢၼ် ပေႃးၵႂၢမ်းတႆးႁဝ်းၵေႃႈဝႃႈ ဢိူဝ်ႈ ၶႅမ်ႉၼႃႇ ဢိူဝ်ႈ ၶႅမ်ႉၼႃႇ ဢိူဝ်ႈ ၶႅမ်ႉၼႃႇ ယုၵ်ႉႁူဝ်မႄႈမိုဝ်းပၼ်တႄႉတႄႉ။ ၽႂ်လႂ်ႁၼ် ၽႂ်လႂ်ႁူႉၵေႃႈဝႃႈ ပဵၼ်ၵူၼ်းၶႅမ်ႉ ပဵၼ်ၵူၼ်းၵျႃႉ ပဵၼ်ၵူၼ်းလီ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းဢၵျၢင်ႉလီ ပဵၼ်ၵူၼ်းမီးတၢင်းယၢမ်ႈလီ မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃၶိုင်မေႃပွင် မေႃဢွၼ်ႁူဝ်ၼမ်းၼႃႈ မေႃဢူပ်းရူမ်းသင်ႇသွၼ် တူဝ်ၵဝ်ႇၵေႃႈလီ ၵူၼ်းႁိမ်းႁွမ်းၵေႃႈလီ လုၵ်ႈလၢင်းၵေႃႈလီ တပႄးတပၢၼ်းၵေႃႈလီ လုၵ်ႈမေးၵေႃႈလီ ဢမ်ႇဝႃႈၽႂ်လႂ်လႆႈယူႇၸမ်ၵေႃႈ ပိူၼ်ႈၵေႃႈတေႁဵတ်းၸွမ်းၼင်ႇ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇပဵၼ်ၵူၼ်းဢွၼ်လီ ဢွၼ်ႁဵတ်းလွင်ႈလီ ဢွၼ်လၢတ်ႈလွင်ႈလီ ဢွၼ်ၵႂႃႇဢွၼ်ပႆ ဢၵျၢင်ႉၸရိတ်ႉတလီၵူႈမဵဝ်းၼႃႇ။ ပေႃးၸိူင်ႉၼၼ် တူဝ်ၼပ်ႉ ႁဵတ်းသင်လႄႈပေႉလီၼႆၼႆႉ မၼ်းပဵၼ်တူဝ်ၼပ်ႉသုတ်းယွတ်ႈ ၼႂ်းၵၢၼ်ပိင်ႇၺႃႇၶႃႈယဝ်ႉၼႃႇ။ ဢမ်ႇဝႃႈပေႇတၢင်ႇၵလႃးၵေႃႈယဝ်ႉ ဢမ်ႇဝႃႈသွၼ်လိၵ်ႈသွၼ်လၢႆးၵေႃႈယဝ်ႉၼႃႇ မၼ်းပဵၼ်သုတ်းယွတ်ႈၶွင်မၼ်းၶႃႈယဝ်ႉ တူဝ်ၼပ်ႉဢၼ်ၼႆႉၼႃႇ။ ဢမ်ႇမေႃ ဢမ်ႇယၢမ်ႈႁဵတ်း ဢမ်ႇပဵၼ် ၸိူဝ်းၼႆႉ ပေႃးၵႂႃႇႁဵတ်းၼႆႉ ပဵၼ်ၵမ်းလဵဝ်၊ ပေႃးၵႂႃႇႁဵတ်းၵေႃႈ မေႃၵမ်းလဵဝ်၊ ပေႃးၵႂႃႇႁဵတ်းၵေႃႈ မိူၼ်ၵူၼ်းယၢမ်ႈႁဵတ်းၵမ်းလဵဝ်။ မၼ်းပဵၼ်ၵူၼ်းမီးသတိ မီးသမႃႇထိ မီးပိင်ႇၺႃႇ ယူႇၼႂ်းၵွၵ်းႁူဝ်မၼ်း။ ပေႃးမၼ်းတေႁဵတ်းသင်ၼႆၵေႃႈ မၼ်းၸႂ်ႉၺၢၼ်ႇပိင်ႇၺႃႇ ၸႂ်ႉသတိ ၸႂ်ႉသမႃႇထိပိင်ႇၺႃႇ ၸႂ်ႉသတိပိင်ႇၺႃႇ ႁႂ်ႈလႆႈႁဵတ်း မၼ်းၵေႃႈပဵၼ်ဢွၵ်ႇမႃးၶႅမ်ႉၶႅမ်ႉၵမ်းလဵဝ်။ ၵၢၼ်ၵူႈမဵဝ်းမဵဝ်းၼႃႇ ၵၢၼ်ၵူႈမဵဝ်းၶႅမ်ႉၼႃႇ။ ပေႃးႁဝ်းၶႃႈဝႃႈ တေသိုဝ်ႉပၼ်လုၵ်ႈဢွၼ်ႇႁူင်းႁဵၼ်း ပေႃးၼႆၵေႃႈ ပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်းၼႃႇ လုၵ်ႈဢွၼ်ႇႁူင်းႁဵၼ်းႁဝ်း ပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်းၼႆႉ ႁဝ်းတေသႂ်ႇပၼ်ထႅင်ႈဢၼ်တူင်ႇၼႃႇ သႂ်ႇ 2455 ႁဵတ်းၸိူင်ႉၼႆ။ ပေႃးဝႃႈလုၵ်ႈဢွၼ်ႇၼႆႉ မၼ်းလီႁၵ်ႉ ပေႃးသႂ်ႇတူဝ်သွင်ၼႆႉ လီႁၵ်ႉၼႃႇ။ ပေႃးပဵၼ်လုၵ်ႈဢွၼ်ႇတိုၵ်ႉၶိုၼ်ႈႁူင်းႁဵၼ်းၵေႃႈ သႂ်ႇပၼ် 2455 ၼႃႇ။ ၵမ်းၼႆႉ ပေႃးပဵၼ် ၸဝ်ႈပၢႆးမွၼ်းၼႃႇ ၸဝ်ႈပၢႆးမွၼ်း ၸဝ်ႈပၢႆးမွၼ်းၶဝ်ၸဝ်ႈၼႃႇ မိူဝ်ႈၵူႈပွၵ်ႈတႄႉ ၼမ်ၸႃႉ ၸဝ်ႈပၢႆးမွၼ်း။ ပေႃးဝႃႈပၢႆးမွၼ်းၼႆ ၽႂ်ၵေႃႈႁူႉလႃႈၼႃႇ။ ၸဝ်ႈပၢႆးမွၼ်းတင်းလၢႆ ႁဝ်းၶႃႈတေသႂ်ႇၽႂ်ထႅင်ႈတူဝ်။ ပေႃးဝႃႈပဵၼ်ၸဝ်ႈပၢႆးမွၼ်းၼႆ ႁဝ်းၶႃႈသႂ်ႇပၼ်တူဝ် 6 ထႅင်ႈတူဝ် ၶႅမ်ႉထူၼ်ႈၼႃႇ 6455 5546 ႁဵတ်းၸိူင်ႉၼႆ။ ပေႃးပဵၼ်ၸဝ်ႈပၢႆးမွၼ်း ႁဝ်းတေသႂ်ႇပၼ်ထႅင်ႈ 6 ႁႂ်ႈတူဝ်။ ၵမ်းၼႆႉ ပေႃးပဵၼ်ၵူၼ်းလူင် ပဵၼ်ၽူႈယႂ်ႇၵူၼ်းလူင် မီးဢႃႇယုယဝ်ႉ ႁဝ်းၵေႃႈတေသႂ်ႇပၼ်ထႅင်ႈတူဝ်ၼႃႇ။ ပေႃးပဵၼ်ၶူး ပဵၼ်ၽူႈယႂ်ႇၵူၼ်းလူင် ပဵၼ်ၽူႈဢွၼ်ႁူဝ် ႁဝ်းတေသႂ်ႇပၼ်တူဝ် 1 ၼႃႇ။ တူဝ် 1 ၼႆႉ သႂ်ႇပၼ်ၵႃႈလႂ်ၼႆ သႂ်ႇပၼ်တၢင်းပၢႆၵေႃႈလႆႈ တၢင်းငဝ်ႈၵေႃႈလႆႈ။ 1455 ၼႆၵေႃႈလႆႈ၊ 5541 ၼႆၵေႃႈလႆႈ၊ ဢမ်ႇၼၼ်ၵေႃႈ ၵေႃႈၸပ်းတူဝ် 5 ၵေႃႈလႆႈ၊ 4551 ၼႆၵေႃႈယင်းလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ ဢၼ်လီလီ ဢၼ်ပဵၼ် ပေႃးပဵၼ်ၵူၼ်းႁဝ်းၼႆၵေႃႈ ႁူ တႃ တိၼ် မိုဝ်း ဢင်ႇၵႃႇ လၵ်ႉၶၼႃႇ 32 တဵမ်ထူၼ်ႈ။ ဢၼ်တီႈလမ်ႇလွင်ႈလိူဝ်ပိူၼ်ႈ ပဵၼ်ႁူဝ်ၸႂ်ၼႃႇ ပဵၼ်ႁူဝ်ၸႂ်။ ၵမ်းၼႆႉ ပေႃးမႃးတူၺ်း မႄႈၼမ်ႉၼိုင်ႈမႄႈ မႄႈၼမ်ႉၼႆႉ ၵၢင်ၶႃႈယၢဝ်းဢႃႉ မၼ်းတေၵႂႃႇမီးတိုင်း တိုင်းတိင်ႇပၼ်ႇမူၼ်း ပၼ်ႇမူၼ်း ပၼ်ႇမူၼ်း ၸိူင်ႉၼႆ လိုၵ်ႉလိူဝ်ပိူၼ်ႈဢႃႉ ၵႃႈၼၼ်ႉ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ႁူဝ်ၸႂ်မၼ်း ၼင်ႇၵႃႈယဝ်ႉၼႃႇ၊ ပိူၼ်ႈႁွင်ႉႁူဝ်ၸႂ်မၼ်း ၼင်ႇၵႃႈယဝ်ႉ။ တီႈၼမ်ႉဝိုၼ်း ၼမ်ႉပၼ်ႇ ၼမ်ႉၵႂႃႇၵၢႆၵေႃႈ မီးတီႈၼိုင်ႈ မၼ်းလိုၵ်ႉၼႃႇ လိုၵ်ႉဝႃႈလိုၵ်ႉဢႃႉ ၼမ်ႉၼႆႉၵေႃႈ ပၼ်ႇဝႆႉဝိုၼ်းဝိုၼ်းၼႃႇ ၼၼ်ႉၼႃႇ ပဵၼ်ႁူဝ်ၸႂ်မၼ်း။ ဢီႈသင်ၵေႃႈ မီးႁူဝ်ၸႂ်ၼႃႇ။ ႁဝ်းတူၺ်းမႄႈၼမ်ႉ ပေႃးႁဝ်းတူၺ်းသုတ်းသၢႆၼႆ တေၵႂႃႇႁၼ်ႁူဝ်ၸႂ်မၼ်း။ ႁဝ်းတူၺ်းၵူၼ်းၵေႃႉၵေႃႈ မီးႁူဝ်ၸႂ်။ ႁဝ်းမႃးတူၺ်းတူဝ်ၼပ်ႉၼႆ တူဝ်ၼပ်ႉ တၵႃႉတူဝ်ၼပ်ႉၼႃႇ မၼ်းၵေႃႈမီးႁူဝ်ၸႂ်ၼႃႇ။ ၼၼ်ႉလႄႈ ဢၼ်ၶႅမ်ႉ ဢၼ်ၼဵတ်းမၼ်းၼႃႇ ဢၼ်ၶႅမ်ႉ ဢၼ်ၼဵတ်းမၼ်း။ သင်ဝႃႈ မိူဝ်ႈၼႆႉ ဢဝ်မႃးပၼ်ၼႆၵေႃႈ ဢမ်ႇပႅတ်ႈလၢႆၼႃႇ ဢမ်ႇပႅတ်ႈလၢႆလႃးလႃး။ သႂ်ႇပၼ်လုၵ်ႈဢွၼ်ႇၵေႃႈလႆႈ သႂ်ႇပၼ်ၵူၼ်းလူင်ၵေႃႈလႆႈ ၵူၼ်းထဝ်ႈၵေႃႈလႆႈ ၵူၼ်းယိင်းၵေႃႈလႆႈ ၵူၼ်းယိင်းၵေႃႈလႆႈ ၵူၼ်းၸၢႆးၵေႃႈလႆႈၼႃႇ။ ဢဝ်သႂ်ႇပၼ် 455 554 ၼႆႉ မၼ်းပဵၼ်တူဝ်ၼပ်ႉဢၼ်လီၼႃႇ။ မၼ်းလီ ယဝ်ႉၵေႃႈ မၼ်းမီးငိုၼ်းၸွမ်း ယဝ်ႉၵေႃႈ မၼ်းပဵၼ်ၵူၼ်းၺၢၼ်ႇ မီးၺၢၼ်ႇပိင်ႇၺႃႇၸွမ်း ပဵၼ်ၵူၼ်းမီးတၢင်းႁူႉပိင်ႇၺႃႇ တၢင်းႁူႉပိင်ႇၺႃႇ ၺၢၼ်ႇပိင်ႇၺႃႇလီ ဢၵျၢင်ႉၵေႃႈလီ။ ၵမ်းၼႆႉ မၼ်းပဵၼ်သွင်ၵူႈဝႆႉၼႃႇ မၼ်းပဵၼ်သွင်ၵူႈဝႆႉ။ ၵူႈထီႉၼိုင်ႈ ပေႃးမႃးဢွၵ်ႇပဵၼ်ၵူႈ ပဵၼ်ၵူႈၼႆႉ မၼ်းပဵၼ် 45 ၼႃႇ။ ၵူႈထီႉၼိုင်ႈ 45 45 ၼႆႉ ၽွၼ်းလီမၼ်း ပေႃးမႃး 45 သွင်တူဝ်ၼႆႉ ပွင်ႇဝႃႈ ပဵၼ်ၵူၼ်းၶတ်းၸႂ်ႁႃတၢင်းႁူႉ ဢၼ်ပႆႇႁူႉ ၶတ်းၸႂ်ႁႂ်ႈႁူႉ ဢၼ်ပႆႇမေႃ ၶတ်းၸႂ်ႁႂ်ႈမေႃ ဢၼ်ၶႂ်ႈမေႃ မေႃယဝ်ႉ ႁႂ်ႈမေႃထႅင်ႈ ႁႂ်ႈထိုင်လွၼ်ႉထိုင်ၵႅၼ်ႇမၼ်း ႁႂ်ႈႁူႉထိုင်လိုၵ်ႉ ထိုင်လွၼ်ႉထိုင်မွၼ်းမၼ်းၼႃႇ။ 45 ၼႆႉၼႃႇ မၼ်းပဵၼ်ၵူၼ်းႁဵၼ်းႁူႉတႃႇသေႇ ၵူၼ်းႁႃပိင်ႇၺႃႇသႂ်ႇတူဝ်တႃႇသေႇ မၼ်းပဵၼ်ၵူၼ်းမီးပိင်ႇၺႃႇ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ လႆႈပဵၼ်ၵူၼ်းဢၼ်ႁူႉတႄႉတႄႉ ထိုင်လွၼ်ႉထိုင်ၵႅၼ်ႇ ၼႆႉပဵၼ် 45။ ၵမ်းၼႆႉသမ်ႉ ထႅင်ႈၵူႈသမ်ႉပဵၼ် 55 ၼႃႇ။ 55 ၼႆႉ မီးႁႃႈတူဝ်လဵဝ်ၵူၺ်း သမ်ႉပေႃးၶႅမ်ႉၼႃႇယဝ်ႉၼႃႇ။ မီးႁႃႈႁႂ်ႈတူဝ်ၵူၺ်းၵေႃႈ ၶႅမ်ႉၼႃႇ ပွင်ႇဝႃႈမီးသတိပိင်ႇၺႃႇယဝ်ႉ။ ပေႃးမီးႁႃႈႁႂ်ႈတူဝ် မီးသတိပိင်ႇၺႃႇယဝ်ႉ။ ၵမ်းၼႆႉ ပေႃးသွင်တူဝ်မႃးၸပ်းၵၼ် ပေႃးၼႆတႄႉ ၶႅမ်ႉထူၼ်ႈဢႃႉ ႁႃတီႈဝႃႈဢမ်ႇမီးဢႃႉၼႃႇ။ ပေႃးႁႃႈသွင်တူဝ်မႃးၸပ်းၵၼ် ၵူၺ်းၵႃႈ ယွၼ်းလၢတ်ႈဝႆႉဝႃႈ ႁႃႈၼႆႉ သွင်တူဝ်ၸပ်းၵၼ်ၼႆႉ ၶႅမ်ႉယဝ်ႉၼႃႇ ၶႅမ်ႉလိူဝ်ပိူၼ်ႈယဝ်ႉၼႃႇ ၶႅမ်ႉလိူဝ်ပိူၼ်ႈဢႃႉ။ ယႃႇပေၵႂႃႇသိုဝ်ႉ တူဝ်ၼပ်ႉဢၼ်ႁႃႈ ၼမ်ၼႃႇဢႃႇလႃႇ။ ႁႃႈၼႆႉ သွင်တူဝ်ၸပ်းၵၼ်ၼႆႉ ၶႅမ်ႉၼႃႇယဝ်ႉ။ ပေႃးမၼ်းမီးတူဝ်လဵဝ်ၵေႃႈလႆႈ ၽွၼ်းလီမၼ်း တိုၵ်ႉၶႅမ်ႉယဝ်ႉ တိုၵ်ႉလီယဝ်ႉ။ ပေႃးမီးသွင်တူဝ်ၵေႃႈ လီတႄႉတႄႉ ၶႅမ်ႉတႄႉတႄႉ။ ၵမ်းၼႆႉ ပေႃးမီးသၢမ်တူဝ် သီႇတူဝ် ႁႃႈတူဝ် ပေႃးၼႆ မၼ်းတေပဵၼ်ၵူၼ်း ထိူင်း မၼ်းတေပဵၼ်ၵူၼ်းထိူင်း။ ထိူင်းၼႆႉ ၵိူတ်ႇမႃးယွၼ်ႉ ၶဝ်တႅတ်ႈၼႅတ်ႈတႅတ်ႈတေႃး ဝူၼ်ႉၼမ် ဝူၼ်ႉၵူႈမဵဝ်းမဵဝ်း ဝူၼ်ႉလွပ်ႈၶွပ်ႇ ဝူၼ်ႉၼမ်ဝူၼ်ႉၶႅမ်ႉ လႄႈ ၶဝ်ပဵၼ်ၵူၼ်းထိူင်း။ သမ်ႉပေႃးဝႃႈၶဝ်ထိူင်းသေတႃႉၵေႃႈ ပေႃးဝႃႈ ၽူၼ်ငၢၼ်းၶဝ် ဢၼ်ႁဵတ်းဢွၵ်ႇမႃးၼၼ်ႉ ၼႃႈၵၢၼ်ၶဝ် ၼႃႈတီႈၶဝ်ၼၼ်ႉ ၶႅမ်ႉလႅပ်ႈၼႃႇ။ ပဵၼ်ၸိူင်ႉၼႆဝႆႉၼႃႇ။ ပေႃးမီးႁႃႈၼမ် ပေႃးမီးႁႃႈ သၢမ်တူဝ် သီႇတူဝ် ႁႃႈတူဝ် ပဵၼ်ၼႆ မၼ်းတေပဵၼ်ၵူၼ်းထိူင်းၼႃႇ။ ထိူင်းယွၼ်ႉသင်ၼႆႉ ထိူင်းယွၼ်ႉၶဝ်ႁဵတ်းၶႅမ်ႉ ႁဵတ်းတႅတ်ႈၼႅတ်ႈတႅတ်ႈတေႃး လႄႈ ပေႃးဝႃႈဢွၵ်ႇမႃးပေႃးၼႆၵေႃႈ မီးၵူၼ်းဢၢမ်းဝႃႈ ဢိူဝ်ႈ ၶႅမ်ႉၵျႃႉ ၶႅမ်ႉလီၵျႃႉၼႃႇ။ ၵူၺ်းၵႃႈ လွင်ႈယုပ်ႈယွမ်းမၼ်းသမ်ႉ ထိူင်း ၵွပ်ႈပိူဝ်ႈၸိူင်ႉၼၼ်လႄႈ သြႃႇမိူင်းလီ တၢင်ႇလၢတ်ႈဝႆႉတီႈၼႆႈဝႃႈ ႁႃႈၼႆႉ သွင်တူဝ်ၸပ်းၵၼ်ၼႆႉ ၶႅမ်ႉလိူဝ်ပိူၼ်ႈဢႃႈ။ ပေႃးမီးတူဝ်လဵဝ်ၵေႃႈ ပေႃးယဝ်ႉၼႃႇ။ မိူၼ်ၸိူင်ႉၼင်ႇ 95၊ 45၊ 15၊ 65 ၸိူဝ်းၼႆႉ ပိူၼ်ႈၵေႃႈဢဝ်တူဝ်လဵဝ်ၵူၺ်း၊ ဢဝ်ႁႃႈတူဝ်လဵဝ်ၵူၺ်း ၵေႃႈၶႅမ်ႉၼႃႇ။ ၵူၺ်းၵႃႈ သင်ဝႃႈမႃးၸပ်းၵၼ် မိူၼ်ၸိူင်ႉၼင်ႇမိူဝ်ႈၼႆႉၼႃႇ ၵေႃႈဝႃႈ 51 တူဝ်ၶႅမ်ႉ၊ 52 တူဝ်ၶႅမ်ႉတႄႉတႄႉၼႃႇ။ ၵႂၢမ်းမၢႆဝႃႈၸိူင်ႉၼႆ ၶႅမ်ႉတႄႉတႄႉ။ ၵူၺ်းၵႃႈ ပေႃးသၢမ်သီႇတူဝ်တႄႉ ဢမ်ႇၼႄႉၼမ်းဝႃႈ မၼ်းတေပဵၼ်ၵူၼ်းထိူင်းၵႂႃႇၼႃႇ၊ တေပဵၼ်ၵူၼ်းထိူင်း။ ထႅင်ႈမဵဝ်းၼိုင်ႈ တူဝ်ႁႃႈၼႆႉ ပေႃးမၼ်းၼမ်ၼႃႇၼႆႉ မၼ်းတေပဵၼ်ၵူၼ်း ဢၢၼ်းၼႃႇပိူၼ်ႈ။ ပေႃးမီးတၢင်းၵိၼ်ၼႆႉၼႃႇ တူဝ်ၸဝ်ႈၵဝ်ႇၼႆႉ ဢမ်ႇၵိၼ် ၶၢမ်ႇဢူတ်း ၶၢမ်ႇဢိုပ်းဢႃႈ ဢဝ်ၵႂႃႇပၼ်ပိူၼ်ႈၵိၼ်။ ႁႃႈၼႆႉ ပေႃးမၼ်းၼမ်ၼႃႇ မၢင်ပွၵ်ႈၼႆႉ ငိုၼ်းၼႂ်းထူင်ၼႆႉ ဢမ်ႇမီး၊ ပိူၼ်ႈသမ်ႉမႃးယွၼ်းယိမ် ပိူၼ်ႈမႃးယွၼ်းၵူႈ။ ပဵၼ်ၵူၼ်းမွၵ်ႈၸႂ်လီ ဢီးလူပိူၼ်ႈ မွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ထွမ်ႇတႄႉလႄႈ။ သုတ်းတီႈဝႃႈ ငိုၼ်းၼႂ်းထူင်ဢမ်ႇမီးဢႃႈ ပိူၼ်ႈသမ်ႉမႃးယွၼ်းယိမ် ပိူၼ်ႈသမ်ႉမႃးယွၼ်းၵူႈ။ မၼ်းသမ်ႉႁဵတ်းႁိုဝ်ၼႆ မၼ်းသမ်ႉၵႂႃႇႁႃႁေ မႃးပၼ်ပိူၼ်ႈၵူႈၼႃႇ၊ ၵႂႃႇႁႃႁေလႆႈမႃး မႃးပၼ်ပိူၼ်ႈၵူႈ ၼၼ်ႉလႄႈ ပဵၼ်ၸိူင်ႉၼၼ်ၼႃႇ။ ပေႃးႁႃႈၼႆႉ ပွင်ႇၼမ်ၼႃႇ။ သုတ်းတီႈဢမ်ႇမီးၼႆႉ ဢမ်ႇမီး ၼႂ်းထူင်ၵေႃႈဢမ်ႇမီး။ သမ်ႉဝႃႈ ၵႂႃႇႁႃတၢင်ႇတီႈႁေ ၵႂႃႇယိမ်ပိူၼ်ႈမႃးႁႃႉ ၵႂႃႇၶၢႆသင်သင်မႃးႁႃႉၼႆ ႁဵတ်းႁေမဵဝ်းမဵဝ်းၼၼ်ႉ ဢၼ်တီႈတႃႇတေလႆႈငိုၼ်းမႃးၼႃႇ သမ်ႉမႃးပၼ်ပိူၼ်ႈၵူႈပိူၼ်ႈယိမ်ၼႃႇ။ ယဝ်ႉၵေႃႈၼႆ ပေႃးႁိုင်မႃးယဝ်ႉၼႆ ပိူၼ်ႈသမ်ႉဢမ်ႇတႅၼ်း။ ပေႃးပိူၼ်ႈဢမ်ႇတႅၼ်းၼႆ သမ်ႉဝႃႈႁိုဝ် ဢမ်ႇႁတ်းယွၼ်းၼႆဝႃႈ ဢမ်ႇႁတ်းယွၼ်း ဢၼ်ၼႃႇ ဢမ်ႇႁတ်းယွၼ်းၼႃႇ။ ၼႆလႄႈ ၽွၼ်းႁၢႆႉ ၽွၼ်းၸႃႉ တူဝ်ႁႃႈၼႆႉ ပေႃးမၼ်းၼမ်ၼႃႇ ၵႂၢမ်းၶႃႈၶဝ်တႄႉဝႃႈ လွင်ႈယုပ်ႈယွမ်းၼႆၼေႃႈ လွင်ႈယုပ်ႈယွမ်း။ သင်ဝႃႈမၼ်းၼမ်ၼႃႇဢလႃးၼႆႉ မၼ်းတေၵိူတ်ႇပဵၼ်မႃးလွင်ႈယုပ်ႈယွမ်း လွင်ႈၼၼ်ႉၼၼ်ႉၼႃႇ။ ဢီႈသင်ၵေႃႈယဝ်ႉ မၼ်းဢမ်ႇလူဝ်ႇၼမ်ၼႃႇ ဢမ်ႇလူဝ်ႇၼမ်။ ဢဝ်ၼိုင်ႈတူဝ် ဢဝ်သွင်တူဝ် ၶႅမ်ႉဢဝ် ဢၼ်ၸပ်းၵၼ်ၼႆႉၼႃႇ။ သင်ဝႃႈမၼ်းၸပ်းၵၼ် မၼ်းၸိၵ်းၸႅၵ်ႇ ၸိၵ်းၸႅၵ်ႇၼၼ်ႉ မၼ်းၶႅၼ်ႇၼႃႇ မၼ်းၶႅၼ်ႇ ၶႅၼ်ႇႁႂ်ႈမီး ၶႅၼ်ႇႁႂ်ႈမီးတႄႉ မၼ်းမီးတူဝ်ၶႅၼ်ႇယူႇလူး။ ပေႃးမီးတူဝ်ၶႅၼ်ႇတႄႉ ၶႂ်ႈမီးလၢႆတူဝ်ၵေႃႈမီးဢႃႈ ဢမ်ႇပဵၼ်သင် ပေႃးမၼ်းၶႅၼ်ႇယူႇ။ သင်ၸိူင်ႉဝႃႈ တီႈၼႆႈၵေႃႈမီးဢႃႈ သမ်ႉၵႂႃႇၵႂႃႇၵေႃႈမီးထႅင်ႈ သမ်ႉၵႂႃႇၵေႃႈမီးထႅင်ႈၼႃႇ မီးသၢမ်တီႈ မီးသီႇတီႈ မၼ်းၵေႃႈဢမ်ႇပဵၼ်သင်ၼၼ်ႉတႄႉ မၼ်းၶႅၼ်ႇယဝ်ႉၼႃႇၼေႃႈ။ ပေႃးမၼ်းၶႅၼ်ႇယဝ်ႉၼႆၼႆႉ ဢမ်ႇပဵၼ်သင် လၢႆဢၼ်ၵေႃႈလႆႈ ၸႂ်ႉလႆႈ။ ၵူၺ်းၵႃႈ မၼ်းမီးႁႃႉ ဢၼ်ဢပျတ်ႈမၼ်းၼႆႉ မီးယူႇ တႄႇဝႃႈမၼ်းႁႅင်းတၢၼ်ႇဢၼ်ၸပ်းၵၼ်။ ပေႃးၸပ်းၵၼ်ၼႆႉၼႃႇ ပေႃးၸပ်းၵၼ်ၼႆႉ ဢၼ်လႂ်ၸပ်းၵၼ်ၼမ်ၼမ်ၵေႃႈ ဢၼ်ၼၼ်ႉတေၶိုၼ်ႈႁႅင်းလိူဝ်ပိူၼ်ႈၼႃႇ။ တူဝ်လႂ်ၸပ်းၵၼ်ၼမ်ၼႃႇဢႃႇလႃႇၵေႃႈ ဢၼ်ၼၼ်ႉတေၶိုၼ်ႈႁႅင်းလိူဝ်ပိူၼ်ႈ။ မၼ်းမိူၼ်ၸိူင်ႉမုၵ်ႉၾႆးၼၼ်ႉၼႃႇ။ မုၵ်ႉၾႆးၼႆႉ ပေႃးမုၵ်ႉယႂ်ႇၼႆႉ ႁႅင်းၼမ်ၸႃႉ ပေႃးပဵၼ်မုၵ်ႉလဵဝ်။ ၵူၺ်းၵႃႈ ၵႃႈၼႆႉမုၵ်ႉၼိုင်ႈ ၵႃႈၼၼ်ႉမုၵ်ႉၼိုင်ႈ ၵႃႈၼၼ်ႉမုၵ်ႉၼိုင်ႈ မုၵ်ႉၾႆးၼႆႉ ပေႃးပဵၼ်မုၵ်ႉဢွၼ်ႇမုၵ်ႉဢိတ်းၼႆႉ ပဵၼ်ၾႆးဢိူဝ်ႈၵေႃႈ တႄႉၵေႃႈ မုၵ်ႉလဵၵ်ႉ ပဵၼ်မုၵ်ႉဢွၼ်ႇမုၵ်ႉဢိတ်းၼႆႉ ဢမ်ႇပဵၼ်သင်။ တူဝ်ၼပ်ႉၵေႃႈ မိူၼ်ၼၼ်ၶႃႈဢေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် လႆႈၸႂ်ႉတိုဝ်း သမ်ႉထႅင်ႈ တူဝ်ၼပ်ႉ 455 554 ၼႆႉ သင်ဝႃႈ ဢၼ်ဢဝ်မႃး ဢဝ်တူဝ်သီႇဝႆႉၼႂ်းၵၢင်သေလႄႈ ပဵၼ် 545 ၸိူင်ႉၼႆ ၸင်ႇလႆႈၶႃႈ။ ပေႃးထၢမ်သြႃႇၸိူင်ႉၼႆၼႃႇ ပေႃးသြႃႇၵေႃႈတေဝႃႈ ၼိုင်ႈၶႅၼ်းလီဢႃႉၼႃႇ ၼိုင်ႈၶႅၼ်းလီဢႃႉ။ တူဝ်သီႇယူႇၼႂ်းၵၢင် ယဝ်ႉၵေႃႈ ႁႃႈသွင်ၽၢႆႇ မႃးၸပ်းႁႂ်ႈ ၼိုင်ႈၶႅၼ်းလီ။ သမ်ႉပေႃးတေၶႂ်ႈထၢမ်ထႅင်ႈၶေႃႈဝႃႈ ပေႃးပဵၼ် 445 ပဵၼ်ႁိုဝ်ၶႃႈၼႃႇ။ ပေႃးပဵၼ် 445 သမ်ႉ လီဢေႃႈၼႃႇ။ မိူဝ်ႈၵႆႈၼႆႉ 554 ၼႆႉ မၼ်းလႆႈၼမ်ႉတွၼ်းၽွၼ်းလီ လွင်ႈမီးၺၢၼ်ႇ မီးပိင်ႇၺႃႇ မီးသတိ မီးသမႃႇထိ မီးဝီႇရိယလီ 55 ၼႆႉၼႃႇ ၼႆႉလႆႈဢႃႉ တဵမ်တဵမ်။ ၵမ်းၼႆႉ ပေႃး 445 ပေႃးၼႆၸမ်ႉ လွင်ႈဢၼ်တေတူဝ်ႈမႃးၼႆႉ သမ်ႉတေပဵၼ်တူဝ်သီႇ။ တူဝ်သီႇၼႆႉသမ်ႉ ဢၵျူဝ်းမၼ်းဝႃႈ လွင်ႈဢုပ်ႇ လွင်ႈလၢတ်ႈ လွင်ႈၵပ်းသိုပ်ႇ မေႃၼႃႇ ပဵၼ်ၵူၼ်းၵတ်ႉၶႅၼ်ႇ လူင်ႉလႅၼ်ႇ လႅတ်းဝႆး ပဵၼ်ၵူၼ်းလႅတ်းသႅဝ်း လွင်ႈဢုပ်ႇလွင်ႈလၢတ်ႈ။ ၼႂ်းၵၢၼ်ဢုပ်ႇၵၢၼ်လၢတ်ႈ ၵၢၼ်တႅမ်ႈၶၢဝ်ႇ ၵၢၼ်ဢဝ်ၶၢဝ်ႇ ၵၢၼ်သူင်ႇၶၢဝ်ႇ လွင်ႈၵပ်းသိုပ်ႇ ၵူႈမဵဝ်းမဵဝ်းၼၼ်ႉ ပဵၼ်တူဝ်သီႇ။ မေႃၵပ်းသိုပ်ႇၵူၼ်း မေႃၵပ်းသိုပ်ႇၵေႃႉတေႃႇၵေႃႉ မုၵ်ႉၸုမ်းတေႃႇမုၵ်ႉၸုမ်း ဝၢၼ်ႈမိူင်းတေႃႇဝၢၼ်ႈမိူင်း ၵၢၼ်ၵပ်းသိုပ်ႇ လွင်ႈဢုပ်ႇလၢတ်ႈၵူႈမဵဝ်းၼႆႉ မၼ်းပဵၼ်တူဝ်သီႇ။ ၵမ်းၼႆႉ ပေႃးပဵၼ်တူဝ်သီႇၼႆႉ ၽွၼ်းလီမၼ်းလႆႈ လွင်ႈမေႃဢုပ်ႇမေႃလၢတ်ႈ ၵၢၼ်ဢုပ်ႇၵၢၼ်လၢတ်ႈ ၵၢၼ်ၵပ်းသိုပ်ႇၼႆႉၶႅမ်ႉ။ သင်ဝႃႈ သီႇသွင်တူဝ် မႃးၸပ်းသႂ်ႇတူဝ်ႁႃႈ ပေႃးၼႆ ၵူၼ်းၵေႃႉၼႆႉ လၢတ်ႈၾႆးပေႃးလပ်း လၢတ်ႈလိူၼ်ပေႃးလႅင်းဢႃႉၼႃႇ၊ လၢတ်ႈၾႆးပေႃးလပ်းမွတ်ႇ လၢတ်ႈလိူၼ်ပေႃးလႅင်းမႃး ၵူၼ်းၸိူဝ်းၼႆႉ ၵူၼ်းႁဵတ်း ဢၼ်ပိူၼ်ႈႁွင်ႉဝႃႈ သုတ်းယွတ်ႈဢႃႉ ပေႃးလွင်ႈလၢတ်ႈ သုတ်းယွတ်ႈဢႃႉ ပေႃးၽၢႆႇလၢတ်ႈၼႃႇ။ ပေႃးၽႂ်ၶႂ်ႈပဵၼ်ၵူၼ်းဢုပ်ႇလၢတ်ႈလႆႈလီ ဢုပ်ႇလၢတ်ႈၶႅမ်ႉ ပၼ်သၽေႃးတြႃးလႆႈၶႅမ်ႉၶႅမ်ႉ ထလႅင်ၶၢဝ်ႇလႆႈၶႅမ်ႉၶႅမ်ႉ ဢဝ်ၶၢဝ်ႇ သူင်ႇၶၢဝ်ႇလႆႈၶႅမ်ႉၶႅမ်ႉ ဢမ်ႇၼၼ်ၵေႃႈ ၶၢႆၶွင်ဢွၼ်ႇလၢႆး လၢတ်ႈၼႄဢထိပ်ႉပႄႇပိူၼ်ႈ သၢင်ႈလၢင်းပိူၼ်ႈလႆႈၶႅမ်ႉလီ ပိူၼ်ႈၵေႃႈပွင်ႇၸႂ်လႅင်းၸႂ်ငၢႆႈ လႄႈၵေႃႈ ၶေႃႈၵႂၢမ်းဢၼ်တေၵႂႃႇလၢတ်ႈတေႃႇပိူၼ်ႈၵေႃႈ ပိူၼ်ႈၵေႃႈၶဝ်ႈၸႂ်ငၢႆႈ ၶေႃႈၵႂၢမ်းၵေႃႈၶႅမ်ႉ တၢင်းလၢတ်ႈၵေႃႈၶႅမ်ႉ ဢထိပ်ႉပႄႇၵေႃႈၶႅမ်ႉ ပေႃးၼႆၸိုင် ၸႂ်ႉ 445 544 ပေႃးၼႆ ဢၼ်ၼႆႉၼႆႉ ယုၵ်ႉၼိဝ်ႉပၼ်ၵမ်းလဵဝ် ၼႆႉ ၶႅမ်ႉထူၼ်ႈၼႆၵမ်းလဵဝ် လွင်ႈတၢင်းလၢတ်ႈၸႃ ၵူၼ်းႁဵတ်းၶၢဝ်ႇ ၵူၼ်းတႅမ်ႈၶၢဝ်ႇ ၵူၼ်းဢၢၼ်ႇၶၢဝ်ႇ ၵူၼ်းဢဝ်ၶၢဝ်ႇ ၵူၼ်းႁွင်ႉၵႂၢမ်း ၵူၼ်းလၢတ်ႈတြႃး ၵူၼ်းႁေႃးတြႃး ၵူၼ်းဢၼ်ၸႂ်ႉသူပ်းသေလႄႈ ႁႃလဵင်ႉတွင်ႉ ပဵၼ်ၼႃႈၵၢၼ်လမ်ႇလွင်ႈ တွၼ်ႈတႃႇႁႃလဵင်ႉသၢႆၸႂ် ပေႃးၼႆ ယႃႇလိုမ်း 445 544 ယႃႇလိုမ်းလႃးလႃး။ ပဵၼ်ၶူဝ်းသွင်ႇလီ ပုၼ်ႈတႃႇၵူၼ်းၸိူဝ်းၼၼ်ႉ ဢၼ်ၼႃႈၵၢၼ်ၶဝ်ၸဝ်ႈ လူဝ်ႇလႆႈၸႂ်ႉ ၶၢဝ်ႇငၢဝ်း လိၵ်ႈလၢႆး တၢင်းလၢတ်ႈႁႂ်ႈလႆႈႁႃလဵင်ႉတွင်ႉၼႃႇ ပဵၼ် 445 544။ မၼ်းၵေႃႈတေမႃး ၵူၺ်းတႃႉ မိူဝ်ႈၼႆႉၵေႃႈ မၼ်းၸပ်းၵၢႆႇၵၼ်ၵေႃႈ လၢတ်ႈပႃးႁႂ်ႈဢိတ်းၼႃႇ မၼ်းၵေႃႈတေမႃးတၢမ်းတၢမ်းၵၼ်လႄႈၼႃႇ။ မိူဝ်ႈဝႃးၵေႃႈ မိူဝ်ႈဝႃးၵေႃႈ 965 569 ၵေႃႈပဵၼ်တူဝ်ႁၢဝ်။ မိူဝ်ႈၼႆႉၵေႃႈ 554 455 ၵေႃႈပဵၼ်တူဝ်ႁၢဝ်ၼႃႇ။ မၼ်းၵေႃႈတေယူႇၼႂ်းတူဝ်သီႇတူဝ်ႁႃႈၼႆႉ ၵိုတ်းထႅင်ႈတင်းၼမ်ၼႃႇ ၵိုတ်းထႅင်ႈတင်းၼမ်။ ၸိူဝ်းဢၼ်ပိူၼ်ႈၶိုတ်းၵၢပ်ႈၶိုတ်းပၢၼ်ၼႃႇ ၸိူဝ်းဢၼ်ပိူၼ်ႈတိုၼ်ႇဝႆး ပိူၼ်ႈၵေႃႈၵပ်းသိုပ်ႇမႃး လၢႆၽၢႆႇလၢႆတၢင်းဝႃႈ ၸႂ်ႉၸိူင်ႉၼႆပဵၼ်ၸိူင်ႉႁိုဝ်ၼႃႇ တႅမ်ႈမႃးပဵၼ် ၸႂ်ႉၸိူင်ႉၼႆပဵၼ်ၸိူင်ႉႁိုဝ် ၸႂ်ႉၸိူင်ႉၼႆပဵၼ်ၸိူင်ႉႁိုဝ်ၼႃႇ တႅမ်ႈမႃးပဵၼ်ထႅဝ်ပဵၼ်ထႅဝ်။ ၶဝ်ၵေႃႈၶႂ်ႈႁူႉဝႃႈ ၸႂ်ႉတူဝ်ၼပ်ႉၸိူင်ႉႁိုဝ် ႁႂ်ႈၵိူတ်ႇဢၵျူဝ်းၶိုၼ်ႈမႃး ႁႂ်ႈပၼ်ဢၵျူဝ်းၶိုၼ်ႈမႃး ႁႂ်ႈလႆႈဢၵျူဝ်းၶိုၼ်ႈမႃး။ ၽွၼ်းလီမၼ်း ႁႂ်ႈပၼ်ႁဝ်း ဢၼ်ၸွမ်းၼႃႈၵၢၼ်ႁဝ်းၼႆႉ ႁဝ်းတေၸႂ်ႉၸိူင်ႉႁိုဝ် ႁႂ်ႈမႅၼ်ႈၼႃႈၵၢၼ်ႁဝ်း။ ဢမ်ႇၼၼ်ၵေႃႈ ၶႃႈၼႆႉ လူဝ်ႇၸိူင်ႉၼႆ တၢင်းလူဝ်ႇၶႃႈၼႆႉ ပဵၼ်ၸိူင်ႉၼႆ ၶႃႈတေၸႂ်ႉ မၢႆၸၢၵ်ႈလၢတ်ႈၸိူင်ႉႁိုဝ် ႁႂ်ႈၶႃႈလႆႈပဵၼ်ၽူႈဢွင်ႇမၢၼ် ၼႂ်းၼႃႈၵၢၼ်ၶႃႈၼႆႉ။ ၵူၼ်းၼႆႉ ၶႂ်ႈႁူႉၼမ်ၼႃႇ ထၢမ်မႃးၼမ်ၼႃႇ ၼႃႇ။ ၵေႃႈတေလၢတ်ႈၵႂႃႇ ၵမ်ႈၽွင်ႈ ၸိူဝ်းဢၼ်တၼ်းလႆႈထွမ်ႇတၢင်းလင်ၵေႃႈ ၵႂႃႇတူၺ်းၼႂ်းယူႇထုပ်ႉၼႃႇ၊ ၼႂ်းယူႇထုပ်ႉမီးယူႇ၊ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉ။ 442 ၼႆႉၶႃႈလူး။ ပဵၼ်ႁိုဝ်ၽွင်ႈၶႃႈၼႆယဝ်ႉ။ ပေႃးပဵၼ် 44 ၼႆႉ လီ ပုၼ်ႈတႃႇပဵၼ်ၵူၼ်း မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်းတေႃႇၵူၼ်း ၵူႈၸၼ်ႉၸၼ်ႉ ၵူႈသႅၼ်းသႅၼ်း 44။ ပေႃးပဵၼ် 24 42 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးပိင်ႇၺႃႇ ၼႂ်းၵၢၼ်ႁႃငိုၼ်း။ ပိူၼ်ႈဝႃႈ တူဝ်ၵေႃႈမေႃလၢတ်ႈ သူပ်းၵေႃႈမေႃလၢတ်ႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၼႆႉ ဢၼ်ၼႆႉပဵၼ် 24 ၵမ်းလဵဝ်ၶႃႈ။ ပေႃးမီး 24 ဢမ်ႇၼၼ်ၵေႃႈ 42 ၼႆႉ ၽွၼ်းလီမၼ်းပၼ်ၶိုၼ်ႈမႃး ၵူၼ်းၵေႃႉၼၼ်ႉ တေပဵၼ်ၵူၼ်း တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၵမ်းလဵဝ်။ 24 42 ၼႆႉ မၼ်းပဵၼ်ဝၼ်းထွၵ်ႈၵၼ် ဝၼ်းၸၼ်လႄႈဝၼ်းပုတ်ႉၼႃႇ။ တူဝ်သွင်ပဵၼ်ဝၼ်းၸၼ် တူဝ်သီႇပဵၼ်ဝၼ်းပုတ်ႉ။ ထၢတ်ႈၶဝ်ၵေႃႈမႅၼ်ႈၵၼ် ဝၼ်းၶဝ်ၵေႃႈထွၵ်ႈၵၼ်။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်း ၽႂ်ၵေႃႈၶႂ်ႈလႆႈဢႃႉ 24 ၼႆႉၼႃႇ ၽႂ်ၵေႃႈၶႂ်ႈမီးဢႃႉ။ 24 ၼႆႉ လႆႈၽွၼ်းလီမၼ်း တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ မေႃဢုပ်ႇမေႃလၢတ်ႈ မေႃဝႆႉတူဝ်ၶိင်း ၸိူဝ်းၼႆႉ တဵမ်ထူၼ်ႈ လီတႄႉတႄႉ။ ၵမ်းၼႆႉ သိုပ်ႇသေၼႆႉၵေႃႈ တေတူၺ်း မၢႆၽူင်း မၢႆၸၢၵ်ႈလၢတ်ႈ ဢၼ်သူၸဝ်ႈထၢမ်ၶဝ်ႈမႃး။ ၵူၺ်းၵႃႈ ပေႃးၽႂ်တေထၢမ် လူဝ်ႇလႆႈသျႄးဢွၼ်တၢင်းၼႃႇ။ ပေႃးဢမ်ႇသျႄးၵေႃႈ ဢမ်ႇမီးၵုင်ႇသြႃႇၼၼ်ႉၶႃႈ။ ပေႃးဢမ်ႇသျႄးၵေႃႈ ဢမ်ႇလႆႈတၢင်ႇၵုင်ႇသြႃႇၼႃႇ။ ပေႃးဢမ်ႇသျႄးၼႆႉၼႃႇ ပေႃးဢမ်ႇသျႄးၵေႃႈ ပွင်ႇဝႃႈ ဢမ်ႇႁၵ်ႉၵၼ်ၼႃႇၼေႃႈ။ ဢူၺ်း ထၢမ်မႃးလႆႈၶႃႈ ၵမ်းၼႆႉ။ ႁၢင်ႈႁႅၼ်းယဝ်ႉၶႃႈ ၸူမ်းယဝ်ႉၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ မႃးယဝ်ႉၶႃႈ 065 625 6533။ ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 094 940 1476 ႁႃမႂ်ႇၶႃႈ။ 096 623 26386။ ၸႂ်ႈလႄႈၶႃႈ သျႄးပၼ်ယဝ်ႉၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ 098 965 3269 ဢေႃႈ ၶႅမ်ႉၸႃႉ။ 094 2717 8431 ႁႃမႂ်ႇၶႃႈ။ 091 422 335 ၸႂ်ႈလႄႈၶႃႈ။ 082 302 9844 ႁႃမႂ်ႇၶႃႈ။ 09 781 628 656၊ 09 781 628 423။ ဢၼ်ၼႆႉ တင်းသွင်ဢၼ်ဢမ်ႇလီၶႃႈ၊ တင်းသွင်ဢၼ်ဢမ်ႇလီ။ မိူဝ်ႈၵႆႈတႅမ်ႈၶဝ်ႈမႃး ၼႂ်းၾူၼ်းၼၼ်ႉ ၵူၺ်းၵႃႈတႅမ်ႈလိၵ်ႈမၢၼ်ႈမႃး ၾူၼ်းလုင်းသြႃႇၼႆႉ တႅမ်ႈလိၵ်ႈမၢၼ်ႈဢမ်ႇလႆႈ၊ တႅမ်ႈလႆႈလိၵ်ႈတႆး လိၵ်ႈထႆး ၼႃႇ၊ တႅမ်ႈလိၵ်ႈမၢၼ်ႈဢမ်ႇလႆႈ ၵေႃႈ တႅမ်ႈၵႂႃႇလူး 81 18 ၼႆႉ ဢမ်ႇလႆႈၼႃႇ၊ တႅမ်ႈၵႂႃႇ ၵူၺ်းၵႃႈ ဢမ်ႇၸႂ်ႈလိၵ်ႈမၢၼ်ႈၼႃႇ၊ ယႃႇပေၸႂ်ႉၼႃႇ၊ ပိူၼ်ႈၸႂ်ႉ 81 18 ၼႆႉ ပေႃးၽႂ်ၸႂ်ႉၼႆႉ ပရႅတ်ႉသၼႃႇၼမ်ထူၼ်ႈ ပၼ်ႁႃၼမ်ထူၼ်ႈ။ ယဝ်ႉၵေႃႈ သဵၼ်ႈတၢင်းႁႃၵိၼ်ၼႆႉ လပ်းသိင်ႇၽိတ်းၽိတ်းဢႃႉ၊ ပေႃးဝႃႈၸႂ်ႉ 81 ၼႆႉ 81 ႁႂ်ႈ 18 ႁႂ်ႈပိူၼ်ႈၸႂ်ႉ။ 099 3833 531 ႁႃမႂ်ႇၶႃႈ။ 062 738 5049 ႁႃမႂ်ႇၶႃႈ။ 094 532 36983 ၸႂ်ႈလႄႈၶႃႈ။ 093 443 39720 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ 082 646 5944 ၸႂ်ႈလႄႈၶႃႈ။ 061 964 5417 ၸႂ်ႈလႄႈၶႃႈ။ 099 164 3924 ၼႆႉ ၶႅမ်ႉၵႄႈ။ 098 807 25502 ႁႃမႂ်ႇၶႃႈ။ 062 975 9978 ၸႂ်ႈလႄႈၶႃႈ။ 094 262 4168 ၼၼ်ႉလႄႈ ၸႂ်ႈလႄႈၶႃႈ။ 061 792 0604 ႁႃမႂ်ႇၶႃႈ။ 082 197 1851 ႁႃမႂ်ႇၶႃႈ။ 098 354-3955 ဢၼ်ၼႆႉၸႂ်ႉလႄႈ 065-232-8566 ဢၼ်ၼႆႉၸႂ်ႉလႄႈၶႃႈ။ 094-532-36983 ၸႂ်ႉလႄႈၶႃႈ။ 099-532-1142 ႁႃမႂ်ႇၶႃႈ။ 098-807-3502 ႁႃမႂ်ႇၶႃႈ။ 099-142-2335။ ယွၼ်းၼႃႈ ထႅင်ႈၵမ်းၶႃႈ။ ဝၢင်းၵႂႃႇယဝ်ႉ ၵူၼ်းတွင်ႇၵျီးထူဝ်းမႃး 098-807-3502 ႁႃမႂ်ႇၶႃႈ။ 099-142-2335 ၸႂ်ႉလႄႈၶႃႈ။ 094-532-36983 ၸႂ်ႉလႄႈၶႃႈ။ 096-315-9756 ႁႃမႂ်ႇၶႃႈ။ 082-687-59939 ၸႂ်ႉလႄႈၶႃႈ။ 094-657-9403 ႁႃမႂ်ႇၶႃႈ။ 063-121-4261 ႁႃမႂ်ႇၶႃႈ။ 094-473-2653 ႁႃမႂ်ႇၶႃႈ။ 094-275-789969 ဢူဝ်ႈ ၶႅမ်ႉၵႄႈ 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 ၵမ်း ယွၼ်းၵၼ်တေႃႇ ၵိၼ်ၼမ်ႉၵမ်း။ 065-625-6533 ၸႂ်ႉလႄႈၶႃႈ။ 065-968-8925 ဢၼ်ၼႆႉ ၶႅမ်ႉၸႃႉၼႃႇ ၶႅမ်ႉၸႃႉ။ 094-570-9935 ႁႃမႂ်ႇၶႃႈ။ 080-255-3059 ႁႃမႂ်ႇၶႃႈ။ 098-943-647 ၸႂ်ႉလႄႈၶႃႈ။ 082-347-4841 ၸႂ်ႉလႄႈၶႃႈ။ 099-253-1142 ႁႃမႂ်ႇၶႃႈ။ 082-343-6093 ႁႃမႂ်ႇၶႃႈ။ 085-627-1225 ႁႃမႂ်ႇၶႃႈ။ 097-257-9317 ႁႃမႂ်ႇၶႃႈ။ 086-400-1069 ႁႃမႂ်ႇၶႃႈ။ 098-894-3647 ဢၼ်ၼႆႉ ၸႂ်ႉလႄႈၶႃႈ။ ၸႂ်ႉလႄႈၶႃႈ ၸႂ်ႉလႄႈၶႃႈ။ 094-875-0633 ႁႃမႂ်ႇၶႃႈ။ 083-575-7764 ႁႃမႂ်ႇၶႃႈ။ ၶွပ်ႈၶုၼ်း ပေႃႈသြႃႇ ၶွပ်ႈၶုၼ်း ပေႃႈသြႃႇ။ 065-879-6697 ဢၼ်ၼႆႉ ၸႂ်ႈယဝ်ႉၶႃႈ။ 065-495-3896 ၸႂ်ႈယဝ်ႉၶႃႈ။ 062-678-3769 ႁႃမႂ်ႇၶႃႈ။ 094-841-85983 ႁႃမႂ်ႇၶႃႈ။ 062-649-2522 ၸႂ်ႈယဝ်ႉၶႃႈ။ 096-725-23405 ႁႃမႂ်ႇၶႃႈ။ 099-336-9924 ဢၼ်ၼႆႉ ၸႂ်ႈယဝ်ႉၶႃႈ။ 063-524-3357 ၸႂ်ႈယဝ်ႉၶႃႈ။ 097-927-92359၊ 097-779-6959-6 ဢၼ်ၼႆႉလႆႈဢႃႈ။ ၸႂ်ႉ 077-969-596 ၼၼ်ႉၼႃႇ ၸႂ်ႉလႆႈ။ ဢၼ်တၢင်းၼိူဝ်ၼႆႉ ဢမ်ႇလႆႈၶႃႈ။ ဢၼ်တၢင်းၼိူဝ်ၼႆႉ ဢၼ်ထီႉၼိုင်ႈၼႆႉ ဢမ်ႇလႆႈၵူၺ်း။ ဢၼ်ထီႉၼိုင်ႈၼႆႉ 097-927-92359 ၼႆႉ ဢမ်ႇလႆႈၼႃႇ။ မၼ်းမီး 72 ပေႃးမီး 72 ၼႆႉ ၽၢၼ်ငိုၼ်းၼႃႇ။ 72 ၼႆႉ ၽၢၼ်ငိုၼ်း ပိူၼ်ႈၸႂ်ႉၼႃႇ။ 72 ၼႆႉ ပိူၼ်ႈၸႂ်ႉ 72 ႁေ 27 ႁေၼႆႉ ၽၢၼ်ငိုၼ်း မၼ်းမီးငိုၼ်း ႁႃလႆႈမႃး ငိုၼ်းတႄႉ မၼ်းမီးလႆႈၼႃႇ။ ၸႂ်ႉ 10 ပီ 20 ပီယဝ်ႉ မၼ်းမီးလႆႈ ႁႃလႆႈဝႃႈ ႁႃ ၵူၼ်းႁႃငိုၼ်းၼႂ်းသၽႃႇဝမၼ်းၼႃႇ ၼႃႇ ႁႃလႆႈယူႇ တႄႉမီးငိုၼ်းလႆႈ။ 2772 ၼႆႉ ပိူၼ်ႈဝႃႈပဵၼ်ႁဵပ်ႇၽေႇၺႃးၵိူဝ်ၼႃႇဝႃႈ။ ႁဵပ်ႇၽေႇၼႆႉ ပေႃးၺႃးၵိူဝ်ၼႆႉ ၸိူဝ်းမူတ်းဢႃႈ။ မၢႆၸၢၵ်ႈလၢတ်ႈ မၢႆၽူင်းၽႂ်မီး 27 ဢမ်ႇၼၼ်ၵေႃႈ 72 ၵေႃႈ မိူၼ်ႁဵပ်ႇၽေႇၺႃးၵိူဝ်ဝႃႈ။ ႁႃငိုၼ်းၼႆႉလႆႈမႃး ပေႃးလႆႈမႃးၼႃႇ သိုဝ်ႉၼုၼ်ႉသိုဝ်ႉၼီႈ သိုဝ်ႉၼၼ်ႉသိုဝ်ႉၼီႈ သိုဝ်ႉမဵဝ်းသိုဝ်ႉမဵဝ်း သဵင်ႈမူတ်း။ 094-404-92002 ၼႃႇ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈ ဢမ်ႇလီၶႃႈ ဢဝ်ပႅတ်ႈ။ ပေႃးၵႂႃႇသိုဝ်ႉဝိူဝ်းမႂ်ႇၼႆႉ ဢဝ် 0 တူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉဝိူဝ်းမႂ်ႇ မၢႆၽူင်းမႂ်ႇၼႆႉ ဢဝ် 0 တူဝ်လဵဝ်ၵူၺ်း ႁႂ်ႈ 0 မီးတူဝ်လဵဝ်ၵူၺ်း။ 099-4607-854။ ႁႃမႂ်ႇၶႃႈ 084-488-6119 ဢၼ်ၼႆႉ ၸႂ်ႈလႄႈၶႃႈ။ ဢေႃႈၶႃႈ ပေႃးသလႃႇၼႃႇ။ 3826379 ႁႃမႂ်ႇၶႃႈ။ 061-816-638835 ႁႃမႂ်ႇၶႃႈ။ 099-143-8689 ၸႂ်ႈလႄႈၶႃႈ။ 0654953 လီၶႃႈ လီၶႃႈ။ ပေႃးတူၺ်းတင်း 10 တူဝ်ၼႃႇ တႅမ်ႈမႃးတင်း 10 တူဝ်။ 062-358-7186 ႁႃမႂ်ႇၶႃႈ။ 066-095-6317 ႁႃမႂ်ႇၶႃႈ။ 099-215-6353 ႁႃမႂ်ႇၶႃႈ။ 082-894-9170 ႁႃမႂ်ႇၶႃႈ။ 086-778-0613 ႁႃမႂ်ႇၶႃႈ။ 080-677-1512 ႁႃမႂ်ႇၶႃႈ။ 089-630-5937 ၼႆႉၵေႃႈ ႁႃမႂ်ႇၶႃႈၼႃႇ။ ဢူဝ်ႇၶေႇၶႃႈ တဵမ် 1 ၸူဝ်ႈမူင်းဢေႃႈၶႃႈ။ တဵမ် 1 ၸူဝ်ႈမူင်းဢေႃႈၶႃႈ ပေႃႈမႄႈပီႈၼွင်ႉၶဝ်။ 063-194-7237 ႁႃမႂ်ႇၶႃႈ။ သႂ်ႇလႆႈယူႇ ဢၼ်ယႃႇပေၸႂ်ႉ သႂ်ႇလႆႈယူႇ ယႃႇပေၸႂ်ႉ။ ပေႃးဝႃႈ ႁဝ်းလူဝ်ႇထူဝ်းဢွၵ်ႇ ႁဝ်းၵေႃႈၸႂ်ႉပိူဝ်းဢၼ်လီ ထူဝ်းဢွၵ်ႇ။ ၵေႃႈ ပေႃးပိူၼ်ႈထူဝ်းမႃး ပေႃးပိူၼ်ႈထူဝ်းမႃး ပေႃးပိူၼ်ႈထူဝ်းပိူဝ်းဢၼ်လီ ႁဝ်းၵေႃႈႁပ်ႉ၊ ပေႃးပိူၼ်ႈထူဝ်းပိူဝ်းတီႈဢမ်ႇလီ ႁဝ်းၵေႃႈဢမ်ႇႁပ်ႉ။ ယဝ်ႉၵေႃႈ ပွႆႇပိူၼ်ႈဝၢင်းၵႂႃႇ။ ပေႃးမိူဝ်ႈလႂ်ပိူၼ်ႈဝၢင်းၵႂႃႇယဝ်ႉ ပေႃးပိူၼ်ႈဝၢင်းသၢႆယဝ်ႉ ႁဝ်းၶိုၼ်းဢဝ်ပိူဝ်းလီလီႁဝ်းၼၼ်ႉ ထူဝ်းၵႂႃႇၸူးပိူၼ်ႈၶိုၼ်း။ ၸိူင်ႉၼႆလႆႈယူႇ။ ၽူင်းလုၵ်ႈလဵဝ် သႂ်ႇသွင်သိမ်းၼႃႇ။ ၵူၺ်းၵႃႈ လူဝ်ႇၸႂ်ႉဢၼ်လီမၼ်း ၸႂ်ႉဢၼ်လီ၊ ဢၼ်တီႈဢမ်ႇလီၵေႃႈ ယႃႇပေၸႂ်ႉ။ 097-566-689868 ဢၼ်ၼႆႉလီၶႃႈ။ 097-779-8596 ဢၼ်ၼႆႉၵေႃႈလီၶႃႈ။ ဢၼ်မီးသၢမ်ဢၼ်ၼေႃႈ၊ 96 96 မိူၼ်ၵၼ်ၼႃႇ မိူၼ် ၸႂ်ႉလႆႈၶႃႈ၊ ၸႂ်ႉလႆႈတင်းသၢမ်ဢၼ်ၼႃႇ၊ ၸႂ်ႉလႆႈတင်းသၢမ်ဢၼ်ၶႃႈ။ 68 လီလိူဝ်ပိူၼ်ႈဢဝ်ၼေႃႈ၊ ယဝ်ႉၵေႃႈ 96 96 လႆႈတင်းသွင်ဢၼ်ၼႃႇ၊ လႆႈတင်းသၢမ်ဢၼ်ၶႃႈၼႃႇ။ ၸႂ်ႉလႆႈၶႃႈ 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 ၸႂ်ႉၵေႃႈလီဢႃႈ။ 098-902-73494 ႁႃမႂ်ႇၶႃႈ။ 094-269-47611 ႁႃမႂ်ႇၶႃႈ။ 063 523 4328 ၼႆၸႂ်ႈလႄႈ 080 129 7959 ႁႃမႂ်ႇၶႃႈ။ 064 1699 829 ဢၼ်ၼႆႉၸႂ်ႈလႄႈၶႃႈ။ 062 862 1142 ႁႃမႂ်ႇၶႃႈ။ 065 772 9567 ႁႃမႂ်ႇၶႃႈ။ လႄႈၶႃႈ ႁူပ်ႉၵၼ်ထႅင်ႈမိူဝ်ႈၽုၵ်ႈၼႃႇ။ မိူဝ်ႈၼႆႉၵႃႈၼႆႉၵွၼ်ႇ ၶၢဝ်းယၢမ်းတဵမ်ဢႃႉၶႃႈ။ သြႃႇၶူးမိူင်းလီ ၶွပ်ႈၸႂ်ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ၵျေးၸူးယႂ်ႇၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။